မႂ်ႇသုင်ၶႃႈ ၶႃႈၸိုဝ်ႈဝႃႈ ၽီလဝ်ႇၵမ်ၶႃႈဢေႃႈ။ ၶႃႈၶႂ်ႈလႆႈလၢတ်ႈၼႄပီႈၼွင်ႉတႆး ႁဝ်းမီးၶၢဝ်ႇလီ ၶၢဝ်ႇတြႃးသိုပ်ႇပျေႃႇ ႁဝ်းမီးၶၢဝ်ႇလီပုၼ်ႈတႃႇပီႈၼွင်ႉတႆး။ ၶႃႈၶႂ်ႈလႆႈလၢတ်ႈၼႄပီႈၼွင်ႉတႆး ပီႈၼွင်ႉတႆးမီးၵႃႈၶၼ်ၼမ်ၼႃႇ။ ဢၼ်ၼႆႉပဵၼ်ထီႉၼိုင်ႈ ၶႃႈၶႂ်ႈလႆႈလၢတ်ႈၼႄလွင်ႈဢၼ်ၼႆႉ။ ဢင်းၵိတ်ႉ ၶႃႈပဵၼ်တႆး ၵေႃႈၵႃႈမၢင်ၵေႃႉ မၼ်းဝူၼ်ႉဝႃႈ ၶႃႈသင်ၵေႃႈ ၵွပ်ႈသင်မၼ်းမေႃလၢတ်ႈၵႂၢမ်းတႆး ၵူၼ်းဢၼ်ၼႆႉ ၵွပ်ႈသင်မၼ်းမေႃလၢတ်ႈၵႂၢမ်းတႆး။ ၶႃႈၶႂ်ႈလႆႈလၢတ်ႈၼႄပီႈၼွင်ႉတႆး ၶႃႈမေႃလၢတ်ႈၵႂၢမ်းတႆး ၵွပ်ႈပိူဝ်ႈၶႃႈႁၵ်ႉပီႈၼွင်ႉတႆးတႄႉတႄႉ။ မၢင်ၵေႃႉမၼ်း သင်ၵေႃႈမၼ်းပွင်ႇၸႂ်ၽိတ်းလွင်ႈဢၼ်ၼႆႉ ၵွပ်ႈသင်မၼ်းလၢတ်ႈၵႂၢမ်းတႆး ၵွပ်ႈသင်မၼ်းမႃးတီႈမိူင်းထႆး ဢေႃႈ မိူင်းတႆး ၶႃႈယူႇတီႈမိူင်းထႆးၵေႃႈ ၶႃႈမၢင်ပွၵ်ႈၶႃႈၵႂႃႇတီႈမိူင်းတႆးသမ်ႉ ၵွပ်ႈသင်မၼ်းမေႃလၢတ်ႈၵႂၢမ်းတႆး ၵွပ်ႈသင်မၼ်းလၢတ်ႈၵႂၢမ်းတႆး မၢင်ၵေႃႉမၼ်းပွင်ႇၸႂ်ၽိတ်းလွင်ႈဢၼ်ၼႆႉ ၵေႃႈၶႃႈလၢတ်ႈၼႄပီႈၼွင်ႉတႆး ၶႃႈ ပီႈၼွင်ႉတႆး ၶႃႈယူႇၸွမ်းပီႈၼွင်ႉတႆး ၵွပ်ႈပိူဝ်ႈၶႃႈႁၵ်ႉပီႈၼွင်ႉတႆး ပေႃးဝႃႈၶႃႈဢမ်ႇႁၵ်ႉပီႈၼွင်ႉတႆး ၶႃႈဢမ်ႇၶႂ်ႈယူႇတီႈၼႆႈ ၶႃႈယူႇတီႈမိူင်းယူးရူပ်ႉၵေႃႈလႆႈ တီႈမိူင်းၶွင်ၶႃႈၵေႃႈလႆႈ ၵွပ်ႈပိူဝ်ႈမၼ်းငၢႆႈလိူဝ် ယူႇတီႈၼႆႈ ၵေႃႈၶႃႈၶႂ်ႈယူႇတီႈမိူင်းထႆး မိူင်းတႆး ၵွပ်ႈပိူဝ်ႈၶႃႈပႃးၸႂ်လွင်ႈပီႈၼွင်ႉတႆး ပီႈၼွင်ႉတႆးႁူႉလွင်ႈ ပီႈၼွင်ႉတႆးပဵၼ်ၽႂ် ႁဝ်းပဵၼ်ၽႂ် ၶႃႈၶႂ်ႈထူပ်းလွင်ႈဢၼ်ၼႆႉ ၶႃႈမီးတူဝ်ထူပ်းလွင်ႈဢၼ်ၼႆႉ ၶႃႈလၢတ်ႈၼႄပီႈၼွင်ႉတႆးလွင်ႈဢၼ်ၼႆႉ ပီႈၼွင်ႉတႆးမီးၵႃႈၶၼ်ၼမ်ၼႃႇ ၶႃႈမႃးတီႈမိူင်းတႆး မိူင်းထႆး ၵွပ်ႈပိူဝ်ႈၶႃႈၶႂ်ႈလႆႈလၢတ်ႈၼႄ ၶႃႈၶႂ်ႈလႆႈၸွႆႈထႅမ်ပီႈၼွင်ႉတႆးတႄႉတႄႉ ဢၼ်ၼႆႉပဵၼ်တႄႉတႄႉ ၶႃႈၶႂ်ႈလႆႈၸွႆႈထႅမ်ပီႈၼွင်ႉတႆး မိူဝ်ႈလဵဝ်ၶႃႈယူႇၸမ်ၸမ် ပေႃးတၢင်းလင်တီႈၼႆႈၶႃႈ ႁဝ်းမီးသူၼ် ပဵၼ်သူၼ် မီးပီႈၼွင်ႉတႆးယူႇတီႈၼၼ်ႈ ႁဝ်းယူႇ ၶႃႈယူႇ မိူဝ်ႈလဵဝ်ၶႃႈယူႇတီႈမိူင်းထႆး မီးၵူၼ်းၼမ်ၼႃႇ မၼ်းမီးယၢပ်ႇၼႃႇ မၢင်ၵေႃႉမၼ်းဢမ်ႇမီးငိုၼ်း မၼ်းဢမ်ႇမီးၶမ်း မၼ်းဢမ်ႇမီးသင် မၼ်းႁဵတ်းၵၢၼ်ၵူႈဝၼ်းၵူႈဝၼ်း မၼ်းမီးယၢပ်ႇၼႃႇ မၢင်ၵေႃႉမၼ်းမီးပၼ်ႁႃလွင်ႈလၢႆမဵဝ်း မီးပၼ်ႁႃလွင်ႈယေႃးၵႃႇ မီးပၼ်ႁႃလွင်ႈလဝ်ႈ ၵိၼ်လဝ်ႈ ၵိၼ်ယႃႈ ႁဵတ်းလၢႆမဵဝ်း မၢင်ၵေႃႉမၼ်းမီးယၢပ်ႇတႄႉတႄႉ ပီႈၼွင်ႉတႆးမီးယၢပ်ႇတႄႉတႄႉ ၵွပ်ႈၼၼ် ၶႃႈၶႂ်ႈလႆႈႁဵတ်း ၽဝၶွင်ပီႈၼွင်ႉတႆးငၢႆႈလိူဝ် ၶႃႈၶႂ်ႈလႆႈႁဵတ်းပီႈၼွင်ႉတႆးမီးမုင်ႈမွင်း ဢမ်ႇၸႂ်ႈမုင်ႈမွင်း ပုၼ်ႈတႃႇၽဝဢၼ်ၼႆႉၵေႃႈ ၶႃႈၶႂ်ႈလႆႈႁဵတ်းမုင်ႈမွင်း ပုၼ်ႈတႃႇမိူဝ်းၼႃႈၸွမ်း မိူဝ်ႈႁဝ်းတၢႆႁႂ်ႈတၢႆ ႁဝ်းၵႂႃႇတီႈလႂ် ၶႃႈမီးၶေႃႈထၢမ်သီႇမဵဝ်း မိူဝ်းၼႃႈၶႃႈၶႂ်ႈလႆႈႁဵတ်းဝီႇတီႇဢူဝ်ႇထႅင်ႈ ၶႃႈလၢတ်ႈၼႄလွင်ႈဢၼ်ၼႆႉ လၢတ်ႈသီႇမဵဝ်းဢၼ်ၼႆႉ သီႇၶေႃႈထၢမ်ဢၼ်ၼႆႉ ၶႃႈလၢတ်ႈၼႄထႅင်ႈလွင်ႈဢၼ်ၼႆႉ ၵေႃႈထီႉၼိုင်ႈ ႁဝ်းလုၵ်ႉၵႃႈတီႈလႂ်မႃး ထီႉသွင် ၵွပ်ႈသင်ႁဝ်းယူႇတီႈၼႆႈ ၵွပ်ႈသင်ႁဝ်းယူႇတီႈၼႆႈ ယူႇတီႈလူၵ်ႈဢၼ်ၼႆႉ ထီႉသၢမ် ႁဝ်းပဵၼ်ၽႂ် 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 ဢၼ်ၼႆႉပဵၼ်ဢၼ်ယႂ်ႇ ႁဝ်းပဵၼ်ၽႂ် ပေႃးဝႃႈၶႃႈႁူႉဝႃႈ ၶႃႈဢမ်ႇမီးၵႃႈၶၼ်ဢီႈသင် ၶႃႈဢမ်ႇမီးယိူင်းမၢႆ ၶႃႈဢမ်ႇမီးသင် ၵွပ်ႈသင်ၶႃႈယူႇတီႈၼႆႈ ၵေႃႈမီးၶေႃႈထၢမ်လွင်ႈဢၼ်ၼႆႉ ထီႉသီႇ ႁဝ်းၵႂႃႇ မိူဝ်ႈႁဝ်းတၢႆ ႁဝ်းၵႂႃႇတီႈလႂ် ၶႃႈၶႂ်ႈလႆႈလၢတ်ႈၼႄပီႈၼွင်ႉတႆးလွင်ႈဢၼ်ၼႆႉ ၶႃႈမီးထူပ်းလွင်ႈဢၼ်ၼႆႉ ဢၼ်ၼႆႉပဵၼ်ဢၼ်ယႂ်ႇ ပဵၼ်ၶေႃႈထၢမ်ဢၼ်ယႂ်ႇ ၸွင်ႇၸႂ်ႈ ၸွင်ႇႁူႉ ယူႇလုၵ်ႉၵႃႈတီႈလႂ်မႃး လႄႈၸွင်ႇႁူႉ ၶူပ်ႉ သူပဵၼ်ၽႂ် ၸွင်ႇႁူႉ မိူဝ်ႈတၢႆ ႁဝ်းၵႂႃႇတီႈလႂ် ႁဝ်းပဵၼ်ဢီႈသင် မိူဝ်ႈႁဝ်းတၢႆ ၸွင်ႇႁူႉ ပီႈၼွင်ႉ ၸွင်ႇႁူႉ ၶႃႈၶႂ်ႈလၢတ်ႈၼႄလွင်ႈဢၼ်ၼႆႉ ၶႃႈၶႂ်ႈလၢတ်ႈပီႈၼွင်ႉတႆးမီးမုင်ႈမွင်း လွင်ႈဢၼ်ၼႆႉ လွင်ႈႁဝ်းပဵၼ်ၽႂ် ႁဝ်းၵႂႃႇတီႈလႂ် ႁဝ်းလုၵ်ႉၵႃႈတီႈလႂ်မႃး ၶႃႈမီးထူပ်းလွင်ႈဢၼ်ၼႆႉ ၶႃႈၵေႃႈဝူၼ်ႉဝႃႈ ၵူႈၵေႃႉၶႂ်ႈလႆႈႁူႉလွင်ႈဢၼ်ၼႆႉ ဢမ်ႇၸႂ်ႈပီႈၼွင်ႉတႆးၵူၺ်း ဢမ်ႇၸႂ်ႈၵူၼ်း ပေႃးဝႃႈပဵၼ်သႃႇသၼႃႇပုတ်ႉ သႃႇသၼႃႇၶရိတ်ႉ သႃႇသၼႃႇဢီႈသင် ၵူႈၵေႃႉမၼ်းၶႂ်ႈလႆႈႁူႉလွင်ႈဢၼ်ၼႆႉ မၼ်းဢမ်ႇၸႂ်ႈလွင်ႈသႃႇသၼႃႇ ၶေႃႈထၢမ် သီႇၶေႃႈထၢမ်ဢၼ်ၼႆႉ မၼ်းဢမ်ႇၸႂ်ႈလွင်ႈသႃႇသၼႃႇ ဢၼ်ၼႆႉပဵၼ်လွင်ႈၽဝႁဝ်း သီႇၶေႃႈထၢမ်ဢၼ်ၼႆႉပဵၼ်လွင်ႈၽဝႁဝ်း ၶႃႈၶႂ်ႈလႆႈလၢတ်ႈၼႄလွင်ႈဢၼ်ၼႆႉ ၵေႃႈၶႃႈဢမ်ႇလၢတ်ႈၼႄမၼ်းၼႆႉ ၶႃႈမၼ်းၼႃႇ ၶႃႈၶႂ်ႈလႆႈႁဵတ်းဝီႇတီႇဢူဝ်ႇထႅင်ႈ ၶႃႈမီးထူပ်းလွင်ႈဢၼ်ၼႆႉ ၶႃႈမီးလွင်ႈဢၼ်ၼႆႉမၼ်းၼႆႉ ၶႃႈမီး ဢမ်ႇပေႃးၼမ် မၼ်းၼႆႉ မၼ်းၼႃႇ ပွၵ်ႈမႃးတီႈၾဵတ်ႉသ်ပုၵ်ႉ တီႈၽႃႇသႃႇဢင်းၵိတ်ႉပဵၼ် Good News for Shan လႄႈ ၵႂၢမ်းတႆးပဵၼ် ၶၢဝ်ႇလီပုၼ်ႈတႃႇပီႈၼွင်ႉတႆး ၵေႃႈပွၵ်ႈမႃး မၼ်းၼႃႇ။ လၢႆးဢိၼ် ၶႃႈၶႂ်ႈလၢတ်ႈလွင်ႈဢီႈသင် ပုၼ်ႈတႃႇပီႈၼွင်ႉတႆး။ ဢူဝ်ႇၶေႇ ၶႃႈ မီးၵႃႈၼႆႉဢေႃႈ။ မႂ်ႇသုင်ၶႃႈ။